မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပီၼႆႉ ၼႂ်းၸႄႈဝဵင်းသီႇပေႃႉ ၶၼ်မၢၵ်ႇၵဵင် ဢမ်ႇပေႃးပဵၼ်လႄႈ ၸဝ်ႈသူၼ်ၶဝ် ႁႃလၢႆးတၢင်း တႃႇၽုၵ်ႇၸိူဝ်ႉၽၼ်းတၢင်ႇမဵဝ်း။ ယွၼ်ႉဝႃႈ ၵၢၼ်လုမ်းလႃးတူၺ်းထိုင်သူၼ်မၢၵ်ႇၵဵင်ၼႆႉ မၼ်းလႆႈၸႂ်ႉတိုၼ်းလၢင်းလႄႈ ၶၢဝ်းယၢမ်းၼႆၶႃႈ။ ပီၵၢႆၼႆႉ ပီႈၼွင်ႉ ဢၼ်ႁဵတ်းသူၼ်မၢၵ်ႇၵဵင်ၼႆႉ မၼ်းၶူပ်းဢလၢင်းမၼ်းလႆႈ ႁဝ်းဝႃႈ မၼ်းၵေႃႈတေလႆႈၵူၺ်းၼႃႇၼေႃႈ၊ မၼ်းၶူပ်းဢလၢင်း ၵႃႈၶိုၼ်းႁဵတ်း ၵႃႈၸိူဝ်းၵႃႈမီးမၼ်းၼႆႉၵေႃႈ သူၼ်ၼၼ်ႉ ၼုမ်ႇလႄႈ ပီႈၼွင်ႉယႃႉပႅတ်ႈလႄႈၵေႃႈ တေမိူဝ်ႈပီၵၢႆၵေႃႈ ပီၼႆႉ ၸုၵ်းၽုၵ်ႇပႅတ်ႈၶဝ်ႈၵၢပ်ႇၶႃႈဢေႃႈ။ ၵူႈပီၼႆႉတႄႉ ႁဝ်းဝႃႈ ၼႂ်းသီႇပေႃႉၼႆႉ ပုင်ႇတႅၼ်းဝႃႈ မီးဢေႇၵႃႉ ၽုၵ်ႇမၢၵ်ႇၵဵင်ၼႆႉ 20,000 ၼႆၵေႃႈ ပီၼႆႉ မၼ်းလႆႈၶိုၼ်ႈ 10,000 ဢေႇၵႃႉ ၸိူင်ႉၼႆၶႃႈ။ ယွၼ်ႉဢၼ်ႁဝ်းဢမ်ႇလုမ်းလႃးၼၼ်ႉၶႃႈၼႃႇ၊ ပေႃးႁဝ်းဢမ်ႇလုမ်းလႃးၵေႃႈ မိူၼ်ၼင်ႇႁဝ်းဝႃႈ လူဝ်ႇၽဵဝ်ႈၵဵပ်းယိူဝ်ႈယႃႈ မၼ်းၵေႃႈဢမ်ႇၽဵဝ်ႈႁေ ၼွင်ၵေႃႈဢမ်ႇၸၢင်ႈဢွၵ်ႇမႃး၊ ဢွၵ်ႇမႃးၵေႃႈ သမ်ႉပေႃးၼေႃႈ မၼ်းတူၼ်ႈယႂ်ႇၵေႃႈ မၼ်းၵေႃႈဢမ်ႇမၢၵ်ႇလႆႈၼၼ်ႉၶႃႈၼႃႇၼေႃႈ။ ထႅင်ႈလွင်ႈၼိုင်ႈ လွၵ်းၵၢတ်ႇဢၼ်ၵႃႉၶၢႆၸူး တၢင်ႇဝၢၼ်ႈတၢင်ႇမိူင်းၵေႃႈ ယၢပ်ႇၽိုတ်ႇမႃး ၵူႈမိုဝ်ႉၵူႈဝၼ်း။ လွင်ႈၼႆႉပဵၼ်မႃးၽွင်းၶူဝ်ႇဝိတ်ႉ တေႃႇထိုင်လူင်ပွင်ၸိုင်ႈၼူၵ်ႉယုင်း ထိုင်မႃးပၢၼ်သိုၵ်းမၢၼ်ႈယိုတ်းမိူင်းၵေႃႈ ဢမ်ႇၵႄႈၶႆလႆႈလွင်ႈၼႆႉၼႆၶႃႈ။ ၵူၼ်းၽုၵ်ႇသွမ်ႈၼႆႉၵေႃႈ မုင်ႈမွင်းဢဝ်ၶႃႈဢေႃႈ။ တႃႇမၼ်းတေလႆႈ ၵုမ်ႇၵိၼ်ၵုမ်ႇယႅၼ်ႉ တွၼ်ႈတႃႇ 1 ပီၼႆႉ ၶႂ်ႈတေႁဵတ်းၵႃႈၵေႃႈ ၵႃႈဝႃႈ မၼ်းသမ်ႉမီးလွၵ်းၵၢတ်ႇ ဢၼ်မၼ်ႈၶိုၼ်း တွၼ်ႈတႃႇၵူၼ်းၽုၵ်ႇသွမ်ႈႁဝ်းၼႆႉ လႆႈၸူးၼႆႉ ႁဵတ်းတီႈတီႈဝႃႈ ၵႃႈၽုၵ်ႇၶၢင်ၵေႃႈၶႃႈ။ မၢၵ်ႇၵဵင်ဢၼ်ဢွၵ်ႇၼႂ်းပိုၼ်ႉတီႈ ၼႂ်းၸႄႈဝဵင်းသီႇပေႃႉၼႆႉ မိူဝ်ႈၽွင်းဝၢၼ်ႈမိူင်းပႆႇသုၵ်ႉယုင်ႈၼၼ်ႉ လႆႈသူင်ႇၶၢႆထိုင်မိူင်းမၢၼ်ႈတူင်ႇပဵင်း။ ယၢမ်းလဵဝ် ၼႂ်းမိူင်းမၢၼ်ႈ လၢႆတီႈမီးပၢင်တိုၵ်းသိုၵ်းသိူဝ်ဝႆႉလႄႈ ၼႆႉၵေႃႈႁဵတ်းႁႂ်ႈၸဝ်ႈသူၼ်ၶဝ် ဢမ်ႇၸၢင်ႈသူင်ႇၶၢႆ။ ယွၼ်ႉၼၼ် ၸဝ်ႈသူၼ်မၢၵ်ႇၵဵင် ၼႂ်းၸႄႈဝဵင်းသီႇပေႃႉ ဢၼ်လူင်းဝႆႉတိုၼ်းလၢင်း ဢမ်ႇလႆႈၶိုၼ်းၼႆႉ မီးၵႂႃႇ 3 ပီယဝ်ႉလႄႈ ႁႃလၢႆးတၢင်းၽုၵ်ႇၸိူဝ်ႉၽၼ်းတၢင်ႇမဵဝ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။